မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 4 လွင်ႈ 13 ၶမ်ႈ တူၵ်းမႅၼ်ႈဝၼ်းထီႉ 26 လိူၼ်မၢတ်ႉၶျ် ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇဝၢႆးဝၼ်းၶႃႈ။ ဢၼ်ၼၼ်ႉၶႃႈ တေမႃးတေႃႇတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ပၢင်လိူၵ်ႈတင်ႈလႄႈ ပၼ်ႁႃၵၢၼ်မိူင်း မိူင်းႁူမ်ႈတုမ် သိုၵ်းမၢၼ်ႈတင်ႈၵဵတ်ႉလၢၼ်ႇႁႄႉႁၢမ်ႈ ၵူၼ်းၵႃႉၽၵ်းၶဵဝ် ၸွမ်းဝဵင်းပၢင်လွင်း ဝဵင်းၾၢႆၶုၼ်။ တီႈဝဵင်းတႃႈၶီႈလဵၵ်း ၼၢင်းယိင်းၼုမ်ႇဢွၼ်ႇၵေႃႉၼိုင်ႈ ၺႃးၵူၼ်းႁၢႆႉ ၸူၼ်လူတ်ႉၶိူင်ႈ။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ လၢတ်ႈတီႈသိုဝ်ႇၶၢဝ်ႇလၢႆတီႈဝႃႈ တေဢၼ်ၸတ်းပၢင်လိူၵ်ႈတင်ႈ ၼႂ်းလိူၼ်ၸၼ်ႇၼဝႃႇရီႇ ပီ 2026 ၼႆႉ ႁႂ်ႈယဝ်ႉတူဝ်ႈ။ ၵူၺ်းၵႃႈ ၵူၼ်းမိူင်းၶဝ်တႄႉဝႃႈ ၵၢၼ်မိူင်းသုၵ်ႉယုင်ႈမိူၼ်ယူႇယၢမ်းလဵဝ်ၼႆႉ လႅပ်ႈတေဢမ်ႇပဵၼ်ၸတ်းလႆႈၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၵမ်ႈၽွင်ႈၵေႃႈဝႃႈ ၼႆႉၶႆႈၼႄဝႃႈ ယိုတ်းဢႃႇၼႃႇၸိုင်ႈမိူင်းမႃး တဵမ် 4 ပီသေ တေၶႆႈၼႄလုမ်ႈၾႃႉဝႃႈ တေၸတ်းပၢင်လိူၵ်ႈတင်ႈပၼ်ၵူၼ်းမိူင်းၶိုၼ်းၵေႃႈပဵၼ်လႆႈ။ ၵူၺ်းၵႃႈ ၾၢႆႇသိုၵ်းမၢၼ်ႈတႄႉ တႃႇဢႃႇၼႃႇၶဝ်တေမၼ်ႈၵိုမ်းယိုၼ်းယၢဝ်းၼၼ်ႉ ၶဝ်တေၸႂ်ႉၵူႈလွၵ်းလၢႆးသေ ၸတ်းၵၢၼ်ၵႂႃႇၵူၺ်းၼႆၶႃႈ။ ၶႃႈ ပူၼ်ႉမႃးမိူဝ်ႈဝၼ်းထီႉ 25 လိူၼ်မၢတ်ႉၶျ် ပီ 2025 ၼႆႉ မိၼ်းဢွင်ႇလႅင်ႇ ယင်းတူၵ်းလၢတ်ႈၼႂ်းပၢင်ၵုမ်တီႈၼေႇပျီႇတေႃႇၼၼ်ႉဝႃႈ ဝၢႆးပီ 2025 ၼႆႉ လွင်ႈသုၵ်ႉယုင်ႈၵၢၼ်မိူင်း မိူင်းႁူမ်ႈတုမ်ၼႆႉ တေထူပ်းလွင်ႈၶဵင်ႇတႃႉလိူဝ်ၼႆႉထႅင်ႈ။ တႃႇတေၸတ်းပၢင်လိူၵ်ႈတင်ႈ ႁႂ်ႈမီးၵူႈပႃႇတီႇၼၼ်ႉၵေႃႈ တၵ်းတေလႆႈႁဵတ်းသၢင်ႈ။ လွင်ႈမိပ်ႇဢီးမိူင်းဢဵၼ်ႁႅင်းယႂ်ႇ သွင်ၸိုင်ႈမိူင်းၵေႃႈ တေၺႃးၼမ်လႄႈ ၸၢင်ႈထူပ်းပၼ်ႁႃလၢႆလွင်ႈၼမ်လိူဝ်ၼႆႉထႅင်ႈၼႆၶႃႈ။ ၶႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆႉ တေယိုတ်းဢႃႇၼႃႇၸိုင်ႈမိူင်းမႃး တႄႇၸဵမ်မိူဝ်ႈလိူၼ်ၾႅပ်ႉဝႃႇရီႇ ပီ 2021 မႃး။ ဢၢင်ႈဝႃႈ ပႃႇတီႇ NLD ဢၼ်ပေႉပၢင်လိူၵ်ႈတင်ႈ 2020 ၼၼ်ႉ ၽိတ်းမၢႆမီႈၵၢၼ်လိူၵ်ႈတင်ႈၼႆသေ ယင်းၸႂ်ႉႁႅင်းသိုၵ်း ႁႅင်းပလိၵ်ႈ ယိုဝ်းၵူၼ်းမိူင်း ၸိူဝ်းၼႄၵၢင်ၸႂ် ၸွမ်းသဵၼ်ႈတၢင်းသၢႆတၢင်း တီႉၺွပ်းတူဝ်တႅၼ်းလၢႆၵေႃႉ တီႉၺွပ်းၽူႈတႅၼ်းလၢႆၵေႃႉ သႂ်ႇၶွၵ်ႈသေ ယိုတ်းဢႃႇၼႃႇၸိုင်ႈမိူင်းမႃး တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတၢင်းသၢႆတၢင်း ၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ်ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်းၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇၶေႃႈထီႉၼိုင်ႈ သင်ႁဝ်းၶႃႈတေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်းၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ် ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ် ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ။ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃးၶဝ်ႈမုၼ်းၶဝ်ႈပွင်း ၼမ်ႉဝၢၼ် ၼမ်ႉၸဵမ်း ၼမ်ႉၵိၼ်ၸိူဝ်းၼႆႉ ၸွမ်းသႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်းၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်းဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မိူၼ်ႁိုဝ်ၽွင်ႈၼႃႇ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးၼႆႉၼေႃႈ ၵေႃႈၼႆႉ။ သင်ဢမ်ႇသင်ႇတေႃႇၼႆ ၵူဝ်ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ်ၸင်ႇ ႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈ လွတ်ႈၽေး ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ ၵူၼ်းမိူင်းဝဵင်းပၢင်လွင်းလႄႈ ဝဵင်းၾၢႆၶုၼ် ၸိူဝ်းႁႃၵႃႉၶၢႆၽယွတ်ႈၼၢင်းၶဵဝ်ၶဝ် ၺႃးသိုၵ်းမၢၼ်ႈႁႄႉႁၢမ်ႈၸွမ်းၵဵတ်ႉလၢၼ်ႇ ဢမ်ႇပၼ်တေႃႉၶၢႆ။ ယွၼ်ႉၼၼ် ယၢမ်းလဵဝ် ဢွၼ်ၵၼ်ထူပ်းလွင်ႈယၢပ်ႇဝႆႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၵႃႉၽၵ်းၶဵဝ်ၶဝ် လၢတ်ႈတီႈသိုဝ်ႇၶၢဝ်ႇၼႂ်းပိုၼ်ႉတီႈဝႃႈ ယၢမ်းလဵဝ် သိုၵ်းမၢၼ်ႈတင်ႈၵဵတ်ႉလၢၼ်ႇ ၼႂ်းၵႄႈဝဵင်းၾၢႆၶုၼ် ဝဵင်းပၢင်လွင်းသေ ႁႄႉႁၢမ်ႈဢမ်ႇပၼ်လူတ်ႉၵႃး ၵူၼ်းၵႃႉၽၵ်းၶဵဝ်ၶဝ်ၵႂႃႇမႃး။ ၵူၺ်းၵႃႈ ပေႃးပဵၼ်လူတ်ႉၵႃး ဢၼ်လႅၼ်ႈၵမ်ႈၽွင်ႈတႄႉ ဢမ်ႇဝႃႈသင်၊ ၵမ်ႈၽွင်ႈၵေႃႈ ယင်းဝႃႈ ၶဝ်ပဵၼ်ဢၼ်လဵဝ်ၵၼ်ၵူၺ်းၼႆၶႃႈ။ ၵမ်ႈပႃႈၼမ်ၵေႃႈ ထၢမ်ၸဝ်ႈလူတ်ႉၵႃး ပႃးတင်းၵူၼ်းၶီႇမၼ်းဝႃႈ ၸင်ႇၵပ်းသိုပ်ႇတင်းၸုမ်းလုၵ်ႉၽိုၼ်ႉ PDF ၸင်ႇတေႃႉၶူဝ်းယႃႈယႃၸိူဝ်းၼႆႉပၼ်ၶဝ်ၼႆၶႃႈ။ မၢင်ပွၵ်ႈ သင်ၶဝ်ထၢင်ႇထိူမ်ဝႃႈ ပဵၼ်ၶူဝ်းတႃႇၸွႆႈၸုမ်းလုၵ်ႉၽိုၼ်ႉၼႆ ယင်းဢဝ်လၢႆပႃးၼႆၶႃႈ။ ၵူၼ်းၵႃႉၽၵ်းၶဵဝ်ၶဝ်ၼႆႉၵေႃႈ ၵမ်ႈပႃႈၼမ် ပဵၼ်ၵူၼ်းပၢႆႈၽေးၶဝ် ဢၼ်ပွၵ်ႈမိူဝ်းယူႇၶိုၼ်း ၸွမ်းဝၢၼ်ႈၸွမ်းသူၼ်သေ ႁႃၵႃႉၶၢႆၽၵ်းၶဵဝ် တႃႇလဵင်ႉၼႃႈႁိူၼ်း။ မၢင်ႁိူၼ်းၵေႃႈ ႁႃငိုၼ်းတွင်း တႃႇမႄးၵုမ်းလုမ်းလႃးႁိူၼ်းယေး ဢၼ်ၾႆးလႆႈမႆႈဝႆႉၸိူဝ်းၼၼ်ႉ။ ၵူၼ်းမိူင်းၶဝ်တႄႉဝႃႈ သင်တေပိၵ်ႉဢိုတ်းၵၢၼ်ငၢၼ်းၸိူင်ႉၼႆၵႂႃႇၼႆၸိုင် တေဢွၼ်ၵၼ်လႆႈပၢႆႈထႅင်ႈၵမ်းၼိုင်ႈၵူၺ်းယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇသိမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တီႈဝဵင်းတႃႈၶီႈလဵၵ်း မိူဝ်ႈၼႆႉ ဝၼ်းထီႉ 26 လိူၼ်မၢတ်ႉၶျ် ပီ 2025 ယၢမ်းၵၢင်ၼႂ် မွၵ်ႈ 10 မူင်းၼႆႉ ၼၢင်းယိင်းၼုမ်ႇဢွၼ်ႇၵေႃႉၼိုင်ႈ ၺႃးၵူၼ်းႁၢႆႉ ၸူၼ်လူတ်ႉၶိူင်ႈ တီႈတၢင်းၵႂႃႇထၢတ်ႈပုင်ႇလူဝ်ႇ ယွၼ်ႉမၼ်းၼၢင်းတေႃႇသူႈၶတ်းၶႂၢင်လႄႈ ယင်းပေႃႉထုပ်ႉၶဵဝ်ႈႁူင်ႈ မၢတ်ႇၸဵပ်းပႃးၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇတႃႈၶီႈလဵၵ်းၶဝ်ဝႃႈ ၵူၼ်းႁၢႆႉမႃးၸူၼ်ဢဝ်လူတ်ႉၶိူင်ႈမၼ်းၼၢင်းၼႆႉ ပဵၼ်ၽွင်းမၼ်းၼၢင်းတိုၵ်ႉၶပ်းလူတ်ႉမႃး ပဵၼ်ၽွင်းၵၢင်ဝၼ်း ၵူၼ်းၵႂႃႇၵူၼ်းမႃးၵေႃႈၼမ် ယွၼ်ႉမၼ်းၼၢင်းတေႃႇသူႈၶတ်းၶႂၢင်ၶိုၼ်းလႄႈ ၵူၼ်းႁၢႆႉဢမ်ႇတၼ်းလႆႈၵႂႃႇသင်။ ၵူၺ်းၵႃႈ မၼ်းၼၢင်းတႄႉ ယွၼ်ႉၺႃးပေႃႉထုပ်ႉလႄႈ ၶဵဝ်ႈႁၵ်း ၸွမ်းႁူဝ်ၸိူဝ်းၼႆႉၵေႃႈ လႆႈမၢတ်ႇၸဵပ်းၼႆၶႃႈ။ ၵူၼ်းမိူင်းၶဝ်ယင်းလၢတ်ႈထႅင်ႈဝႃႈ မိူဝ်ႈၼႆႉပဵၼ်ဝၼ်းပိုတ်ႇပၢင်ႁေႃသဝ်ဢွမ်မွင်းလႄႈ ၶူဝ်ၵဵတ်ႉလၢၼ်ႇ တီႈလွႆတေႃႇၶမ်း။ ၸွမ်းတႃႈၸွမ်းတၢင်းမၢင်တီႈ ယင်းမီးႁူမ်ႇလူမ်ႈၾၢႆႇသိုၵ်းမၢၼ်ႈပႂ်ႉဝႆႉ။ ဢၼ်မီးၽူႈလၵ်ႉၵူၼ်းၸူၼ် ႁတ်းႁဵတ်းၸိူင်ႉၼႆၼႆႉ ပွင်ႇဝႃႈ ၶဝ်ဢမ်ႇၵူဝ်မၢႆမီႈဢၼ်သုမ်ႇငမ်းၼႂ်းပိုၼ်ႉတီႈၵူၺ်းၼႆၶႃႈ။ ပူၼ်ႉမႃးၼႂ်းႁူဝ်လိူၼ်ၼႆႉၵူၺ်း ထဝ်ႈယိင်းၵေႃႉၼိုင်ႈ ၺႃးၺွပ်းပဵၼ်တူဝ်ယိူဝ်ႇၵမ်းၼိုင်ႈယဝ်ႉၼႆၶႃႈဢေႃႈ။ ၶႃႈ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ ၾဵတ်ႉပုၵ်ႉၽဵတ်ႉ သျၢၼ်းၼိဝ်း တီႈ ယူႇထုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။